မႂ်ႇသုင် ၽူႈပၼ်ႁႅင်း ပီႈၼွင်ႉ ၼႂ်းတိၵ်ႉတွၵ်ႉ ၵူႈၵေႃႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ ၶႂ်ႈမႃးယွၼ်းလၢတ်ႈၼႄဝႃႈ ႁဝ်းၶႃႈ ပွင်သၢင်ႈႁဵတ်း သႅၼ်း TTS ၼႆၶႃႈၼေႃႈ။ သႅၼ်း TTS ၼႆႉ ပဵၼ်သင်ၶႃႈလႃႇၼႆ ပဵၼ်သွပ်ႉဝႄး တႃႇႁဝ်းၵူၼ်းဢမ်ႇႁၼ်တႃ တိုဝ်းလိၵ်ႈတႆး ၸႂ်ႉလိၵ်ႈတႆး ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် သႅၼ်း TTS သွပ်ႉဝႄး ဢၼ်ႁဝ်းလဵၼ်ႈလိၵ်ႈတႆးၼႆႉ တႆးၵေႃႉၶႃႈ တိုၵ်ႉၶတ်းၸႂ်ႁဵတ်းဝႆႉယူႇၶႃႈ။ ယၢမ်းၼႆႉ ပႆႇယဝ်ႉတူဝ်ႈလီငၢမ်းၼႆၶႃႈ။ ယွၼ်ႉပိူဝ်ႈ ဢၼ်ႁဝ်းႁဵတ်း သႅၼ်း TTS ၼႆႉ သမ်ႉလူဝ်ႇႁႅင်းငိုၼ်းၼႆ ႁႅင်းငိုၼ်းႁဝ်းၶႃႈ သမ်ႉပေႃးလွၵ်ႉလီၼႆ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၸိူဝ်းၸၢၼ်ႈ ၼႂ်းတိၵ်ႉတွၵ်ႉၼႆႉ မီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်း ဢမ်ႇဝႃႈၵႃႈၼၼ်ႉၵႃႈၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ ယွၼ်းတၢင်းၸွႆႈထႅမ်ၶႃႈ။ သင်ၸိူဝ်ႉဝႃႈ ၽႂ်မီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းၼႆၵေႃႈ လူႇမႃးလႆႈယူႇၶႃႈၼေႃႈ။ ယွၼ်ႉဝႃႈ သႅၼ်း TTS ႁဝ်းၶႃႈၼႆႉသမ်ႉ မၼ်းသမ်ႉလူဝ်ႇ တေလႆႈႁိုဝ်ဝႃႈၶႃႈၼႆႉ တေလႆႈၵႂႃႇသၢင်ႈသဵင်မၼ်းၼၼ်ႉၶႃႈၼႃႇၼေႃႈ။ တေလႆႈသိုဝ်ႉသၢင်ႈသဵင် ယွၼ်ႉၼၼ် ငိုၼ်းႁဝ်းၶႃႈ ဢမ်ႇလွၵ်ႉလီၼႆ ၶႂ်ႈယွၼ်းတၢင်းၸွႆႈထႅမ် ပီႈၼွင်ႉၶဝ် ၼႂ်းတိၵ်ႉတွၵ်ႉ သင်ဝႃႈ ၽႂ်မီးၸေႇတၼႃႇၼႆၵေႃႈ ဢမ်ႇဝႃႈၵႃႈၼၼ်ႉၵႃႈၼႆႉၼႆၶႃႈ ထူဝ်းမႃးတီႈၶႃႈ ဢမ်ႇၼၼ်ၵေႃႈ ထူဝ်းမႃးတီႈၸၢႆးၼေႃႇမိူင်း ၵေႃႉဢၼ်ႁဵတ်း သႅၼ်း TTS ၼႆႉၵေႃႈ လႆႈယူႇၶႃႈၼေႃႈ။ မၢႆၾူၼ်းမၼ်း ၶႃႈတေတၢင်ႇဝႆႉပၼ်တီႈ ႁူဝ်ဝီႇတီႇဢူဝ်ႇၼႆႉၵူၺ်းၶႃႈၼေႃႈ။ ယွၼ်ႉႁိုဝ် ၼင်ႇႁိုဝ်ႁဝ်းၵူၼ်းႁၼ်မိူင်းၵူၼ်းၼႆႉ တေၶိုတ်းၵၢပ်ႈမိူၼ်ၵူၼ်းႁၼ်တႃၶဝ်ၼႆၼႆႉ တႆးၵေႃႉၶႃႈၵေႃႈ တိုၵ်ႉၶတ်းၸႂ်ႁဵတ်း ၶတ်းၸႂ်သၢင်ႈယူႇၶႃႈၼေႃႈ။ သွပ်ႉဝႄး ဢၼ်တႅမ်ႈလိၵ်ႈတႆးၼႆႉၶႃႈၼေႃႈ။ မိူဝ်ႈလဵဝ် လႆႈၸႂ်ႉလႆႈယဝ်ႉၶႃႈ ၵူၺ်းဝႃႈ မၼ်းပႆႇယဝ်ႉမူတ်းၼႆၶႃႈၼေႃႈ။ မၢင်မဵဝ်း မၼ်းတိုၵ်ႉပွင်းတူဝ်မႄႈမၼ်းၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ ယၵ်းၶိုၼ်ႈဝႃႈ ယၵ်းၸမ်ႈၶဝ်ၸိူင်ႉၼၼ် မၼ်းတိုၵ်ႉပွင်းၸိူင်ႉၼၼ်ၵူၺ်း မၼ်းပႆႇလၢတ်ႈဢွၵ်ႇႁူဝ်ၶေႃႈမၼ်းၼႆ။ ယွၼ်ႉၼၼ် တႆးၵေႃႉၶႃႈ တိုၵ်ႉၶတ်းၸႂ်ယူႇ သင်ဝႃႈပဵၼ်မႃးၼႆ ၼင်ႇၶႅၼ်းၵျႃႉၼႆၶႃႈ ႁဝ်းၵူၼ်းႁၼ်တႃၵေႃႈ တေလႆႈတိုဝ်းလိၵ်ႈတႆးမိူၼ်ပိူၼ်ႈၼႆၶႃႈၼေႃႈ။ ယွၼ်ႉၼၼ် ၸွင်ႇဝႃႈ ႁႅင်းငိုၼ်းႁဝ်းၶႃႈ ဢမ်ႇလွၵ်ႉလီ သမ်ႉလူဝ်ႇငိုၼ်းထႅင်ႈဢိတ်းၼိုင်ႈၼႆ။ ယွၼ်ႉၼၼ် ၶႂ်ႈယွၼ်းတၢင်းၸွႆႈထႅမ် ၽႂ်ပႃးဝႃႇသၼႃႇ ၽႂ်မီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းၼႆၵေႃႈ ဢမ်ႇဝႃႈၵေႃႉၵႃႈၼၼ်ႉၵႃႈၼႆႉ လူႇၵႃႈႁိုဝ်ၵေႃႈ ယိၼ်းၸူမ်းၶႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ မၢႆၾူၼ်းမၼ်း ၶႃႈတေတၢင်ႇဝႆႉတီႈ ႁူဝ်ဝီႇတီႇဢူဝ်ႇၼႆႉၵူၺ်း ဢမ်ႇၼၼ်ၵေႃႈ ထူဝ်းမႃးတီႈမၢႆၾူၼ်းၶႃႈလႆႈ 445486398 ၼႆၵေႃႈလႆႈယူႇၶႃႈၼေႃႈ။ ၼင်ႇဢၼ်ဝႃႈ ၶေႇပေႇၼၼ်ႉတႄႉ မိူဝ်ႈလႂ်ၽႂ်ၶႂ်ႈလူႇၼႆ ဢမ်ႇၼၼ် ထူဝ်းမႃးထၢမ်ၶႃႈ တၢင်းၵေႃႈလႆႈၶႃႈ။ ၽႂ်မီးၸေႇတၼႃႇ ၶႂ်ႈလူႇၶႃႈၵေႃႈၼေႃႈ။ ဢေႃႈၶႃႈ လူႇၵႃႈႁိုဝ်ၵေႃႈ ၸူမ်းၶႃႈၼၼ်ႉ။ ႁဝ်းၵေႃႈတေၶတ်းၸႂ် ႁႂ်ႈမၼ်းပဵၼ်ၵႂႃႇမိူၼ်ပိူၼ်ႈ ႁႂ်ႈတိုဝ်းလႆႈလိၵ်ႈတႆးမိူၼ်ပိူၼ်ႈ။ ယဝ်ႉၵေႃႈ တႆးၵေႃႉၶႃႈၵေႃႈ ၶတ်းၸႂ်ႁဵတ်းယူႇၼႆၶႃႈၼေႃႈ။ ပေႃးဝႃႈလႆႈမႃးယဝ်ႉ